မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ႁႂ်ႈလႆႈသတိ ၵိၼ်ယႃႈယႃ ဢၼ်ပဵၼ်ၶျုတ်ႉ ဢၼ်ပဵၼ်ၸုမ်ႇ ဝႃႈႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်း ဝႃႈၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၼႆႉၶႃႈ ၼႆႉၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁႂ်ႈပီႈၼွင်ႉၶႃႈ ဢွၼ်ၵၼ်ၾၢင်ႉသတိ ၵဵဝ်ႇၵပ်းလွင်ႈၵၢၼ်သိုဝ်ႉယႃႈယႃၵိၼ် တီႈၵူၼ်းဢၼ်တီႈ ဢမ်ႇလုၵ်ႉမႃးတီႈႁွင်ႈၵၢၼ်ၾၢႆႇပၢႆးယူႇလီၵမ်းသိုဝ်ႈ ဢမ်ႇၼၼ်ၵေႃႈ ဢမ်ႇၸႂ်ႈတီႈသႅင်ႇယႃလၢၼ်ႉယႃ တီႈႁူင်းယႃဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မီးၵူၼ်းၵိၼ်မႅၼ်ႈၺႃး ယႃႈယႃဢၼ်ပဵၼ်ၸုမ်ႇ ႁဵတ်းၸိူင်ႉၼႆႁေလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ၾၢင်ႁၢင်ႈယႃႈယႃၼႆႉတႄႉၵေႃႈ မၼ်းတေပဵၼ်ထူင် မိူၼ်ၸိူင်ႉၼင်ႇဢၼ်ႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၶႃႈ။ တီႈၼႂ်းမၼ်းၵေႃႈတေမီးယႃႈယႃပဵၼ်မဵတ်ႉပဵၼ်မဵတ်ႉ တေပဵၼ်မဵတ်ႉသီၶွင်ႇ သီလိူင် သီၶၢဝ် သီသူမ်ႈ ဝႃႈၸိူဝ်းၼႆႉၶႃႈၼေႃႈ။ တေသႂ်ႇလေႃးလေးဝႆႉ သီႇႁႃႈမဵတ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၶဝ်ၼႆႉၵေႃႈတေလၢတ်ႈဝႃႈ ပေႃးဝႃႈၵိၼ်ၵႂႃႇယဝ်ႉၼႆၸိုင် တေႁဵတ်းႁႂ်ႈႁၢႆ ဢၼ်ၶူပ်းၶူပ်းၶိုၼ်းၶိုၼ်း ဝႃႈဢႅဝ်ၸဵပ်းဢႅဝ်ငၢင်ႈ ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်းၸိူဝ်းၼႆႉ မၼ်းတေႁၢႆ ၼႆၶဝ်ႁွင်ႉဝႃႈ ယႃတီႈမၼ်းပဵၼ်ၸုမ်ႇပဵၼ်ၶျုတ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သင်ဝႃႈသိုဝ်ႉမႃးၵိၼ်ၼႆၸိုင် ဢမ်ႇသၢင်ႇထုၵ်ႇၶႃႈ။ မၼ်းတေတိူဝ်ႉၶိူၵ်ႈတေႃႇတႆ ႁၢဝ်ႈႁႅင်း တုမ်ႉတိူဝ်ႉတေႃႇႁူဝ်ၸႂ်သေၼႆ ထိုင်ၶၼ်ႈတီႈၵိုင်ႉၵၢင်ႉႁေ ပဵၼ်ႁႅင်းႁေ ၸၢင်ႈထိုင်သၢႆၸႂ်လႆႈၼႆၶႃႈဢေႃႈ။ ယႃႈယႃဢၼ်ၼႆႉသမ်ႉၼႆ မၼ်းၽႄႈတိူၼ်းၼႂ်း ဢၼ်ၽူႈဢႃႇယုယႂ်ႇ ၸိူင်ႉၼႆၶႃႈၼႃႇ။ မိူၼ်ၼင်ႇဝႃႈ မီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈၵိၼ်ယႃတီႈမၼ်းပဵၼ်ၸုမ်ႇ မီးလၢႆလၢႆမဵတ်ႉႁူမ်ႈၵၼ်ၼႆတႄႉၵေႃႈ မၼ်းတေၸွႆႈယူတ်းယႃ ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၸဵပ်း ဢႅဝ်ၸဵပ်းဢႅဝ်ငၢင်ႈ ဝႃႈသင်ဝႃႈၸိူဝ်းၼႆႉ။ ယဝ်ႉလႄႈ ၶဝ်ၵေႃႈလၢတ်ႈဝႃႈ ပေႃးဝႃႈၵိၼ်ယႃဢၼ်ၼႆႉၵႂႃႇယဝ်ႉ မၼ်းတေႁၢႆဝႆး ၵိၼ်ပဵၼ်ၸုမ်ႇၼႆႉ ႁၢႆဝႆးၼႃႇ ၵိၼ်ယဝ်ႉ ႁၢႆၵမ်းလဵဝ် ပဵၼ်ယႃၶိုၵ်ႉတွၼ်း သင် ႁဵတ်းၼႆ ယဝ်ႉၵေႃႈ ပေႃႈထဝ်ႈမႄႈၵႄႇၼႆႉ တေတိူဝ်း လႆႈၸႂ်သိုဝ်ႉၵိၼ် ယႃႈယႃၸိူင်ႉၼင်ႇၼႆ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မၼ်းၸၢင်ႈပဵၼ်ၽေးႁႅင်းၼႃႇၼႆသေ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်းၼႆၶႃႈ။ ၼင်ႇႁိုဝ် ပေႃႈထဝ်ႈမႄႈၵႄႇႁဝ်း ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈၾၢင်ႉၵၼ်ၼၼ်ႉၼႆ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ၼႄႉၼမ်းဝႃႈ မိူဝ်ႈတေသိုဝ်ႉယႃႈယႃ ဝႃႈသင်ဝႃႈၸိူဝ်းၼႆႉၼႆ ႁႂ်ႈလႆႈၵႂႃႇတီႈလၢၼ်ႉယႃ ဢမ်ႇၼၼ်ၵေႃႈ ၵႂႃႇတီႈႁူင်းယႃ ၵႂႃႇႁႃမေႃယႃၼႆ တေတိူဝ်းလွတ်ႈၽေးလိူဝ်သေပိူၼ်ႈယဝ်ႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈ ၶၢဝ်ႇတဵတ်ႇၶျူၼ်းပူႇရီႇၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼႆၶႃႈ။ သိုပ်ႇၼႆႉၵႂႃႇတႄႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ မီးၶၢဝ်းယၢမ်းတူဝ်ႈတၼ်းၼႆၶႃႈၼေႃႈ ၵေႃႈမႃးႁပ်ႉထွမ်ႇ ယဝ်ႉၵေႃႈမႃးႁူမ်ႈဢုပ်ႇဢူဝ်းၸွမ်းၵၼ်လႆႈၼႆၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ လႆႈတႅမ်ႈတၢင်ႇမႃးသေၵေႃႈ လႆႈတွင်ႈလႆႈထၢမ်မႃး လႆႈၸိူဝ်းၼႆႉၼႆၶႃႈဢေႃႈ။ ႁဝ်းတႄႉၵေႃႈ ပေႃးငိၼ်းဢၢႆမၢၵ်ႇလၢင်းလိၼ်ၼႆ ၸႂ်လမ်ၵမ်းလဵဝ် ဢူဝ်ႈ ဝႃႈၼၼ်ၶႃႈ။ ပွင်ႇဝႃႈ ဢမ်ႇမၵ်ႉမၢၵ်ႇလၢင်းလိၼ်ၶႃႈၼေႃႈ။ ဢမ်ႇမၵ်ႉၵေႃႈလီယူႇၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈဢမ်ႇပေႃးပၼ်ၽွၼ်းလီဢီႈသင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃးၼႆၶႃႈၼေႃႈ လွင်ႈပၢႆးပိင်ႇၺႃႇဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၸႂ်ႈတႄႉယဝ်ႉၶႃႈ လမ်ႇလွင်ႈတႄႉတႄႉၶႃႈဢေႃႈ။ မႃးထႅင်ႈၶႃႈ ပီႈၸၢႆးၸၢႆးၼႆၶႃႈၼေႃႈ။ မိူဝ်ႈၼႆႉၵေႃႈမီးပီႈၽႆးမႆႈႁဝ်း ပီႈၸၢႆးၸၢႆး ယဝ်ႉၵေႃႈ ဢူးၶိူဝ်းလဵဝ်ၼေႃႈ တွင်ႈတၵ်ႉမႃး မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၸၢႆးယုၼ်ႉၼႆၼေႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇသၢႆမွၵ်ႇႁွမ်တႃႇသေႇ ၽေးၼမ်ႉၼမ်ၵျႃႉ ဢေႃႈ ဝႃႈၼၼ်ၶႃႈ။ ၸႂ်ႈယဝ်ႉၶႃႈၼေႃႈ ပီၼႆႉၼႆႉ ၽေးၼမ်ႉမႃးၼမ်ႁႅင်းၼႃႇ မိူၼ်ၸိူင်ႉၼင်ႇတီႈ မႄႈသၢႆ တႃႈၶီႈလဵၵ်းၶႃႈၼေႃႈ ငိၼ်းဝႃႈၾူၼ်တူၵ်း တေႃႇဢမ်ႇႁႅင်းၵႃႈႁိုဝ် တေႃႇဢမ်ႇႁိုင်ၵႃႈႁိုဝ်ၼႆ ဢမ်ႇၸႂ်ႈၶႃႈၼေႃႈ။ ၼမ်ႉထူမ်ႈၼမ်ႉၼွင်းၼႆ ၵူၼ်းတီႈယူႇႁိမ်းႁွမ်းၵေႃႈ လႆႈႁပ်ႉလွင်ႈတိုဝ်ႉၶိူဝ်းၶႃႈၼေႃႈ။ မႃးထႅင်ႈၶႃႈ ဢေးဢေး မႂ်ႇသုင်ၶႃႈ ပၼ်ႁႅင်းယူႇဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ လီတႄႉတႄႉၶႃႈၼႃႇ တီႈပီႈၼွင်ႉၶႃႈ လႆႈၸႂ်ထွမ်ႇၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆႉ လိူဝ်သေဝႃႈလႆႈထွမ်ႇၶၢဝ်ႇ လႆႈႁူႉၶၢဝ်ႇယဝ်ႉ ႁဝ်းၶႃႈၼႆႉၵေႃႈ လႆႈႁူႉတၢင်ႇၸိူဝ်ႉတၢင်ႇပိူင် ဝႃႈသင်ဝႃႈၸိူဝ်းၼႆႉပႃး ႁဵတ်းၼႆၶႃႈၼႃႇ။ ႁဵတ်းလႄႈ ပေႃးဝႃႈပီႈၼွင်ႉၶႃႈ လႆႈၸႂ်ထွမ်ႇတၢင်းယူႇထုပ်ႉ ထွမ်ႇယၢဝ်းဢိတ်းၼိုင်ႈၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ တိူဝ်းၶဝ်ႈၸႂ်လီၶႃႈ။ မၢင်ၵေႃႉၵေႃႈ တေၵႆႉဝႃႈ ဢူဝ်း ႁဵတ်းသင်မၼ်းပေႉယၢဝ်းလႃႇၼၼ်ႉ လၢတ်ႈပွတ်းပွတ်းလေႃႇၼႆၼေႃႈ။ ပွတ်းပွတ်းၼႆႉ မၼ်း ၶႃႈဝူၼ်ႉဝႃႈ မၼ်းတၼ်းႁူႉႁၢင်ႈယူဝ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပၢႆးဝူၼ်ႉၶႃႈ ပေႃးတွၼ်ႈတွၼ်ႈၼိုင်ႈၵူၺ်းၵေႃႈၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈၶႃႈ ပီႈၼွင်ႉမူႇၸေႊႁဝ်းၶႃႈၼေႃႈ ယူႇတီႈမူႇၸေႊ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ပီႈပဢူဝ်းႁဝ်းၼႆႉၼေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ မိူင်းပဵင်းၼႆႉၼေႃႈ ပၼ်ႁႅင်းယူႇၶႃႈဢေႃႈၶႃႈ။ ပေႃးၶႃႈဢွၵ်ႇသဵင်ၽိတ်းၼႆ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ။ ယဝ်ႉၵေႃႈ ၸူဝ်းဢၢႆးၼႆႉၶႃႈ မႂ်ႇသုင်ၵၢင်ဝၼ်းၶႃႈဢေႃႈၶႃႈ မႂ်ႇသုင်ၶႃႈဢေႃႈ။ ပၼ်ႁႅင်းယူႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈၼႃႇ။ မႃးထႅင်ႈၶႃႈ ၼၢင်းသူၺ်ႇၸိင်ႇၶႃႈ ယူႇတၢင်းမိူင်းသူႈသေ ပၼ်ႁႅင်းယူႇတႃႇသေႇ။ ဢေႃႈ ယိၼ်းၸူမ်းတႄႉၶႃႈ။ တီႈပီႈၼွင်ႉမိူင်းသူႈႁဝ်းၵေႃႈ ထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ယဝ်ႉၵေႃႈ ပီႈႁဝ်းၶႃႈ ၶရိၼ်းၸူဝ်ႇၵႃႇၼႆၶႃႈၼေႃႈ လႆႈတႅမ်ႈတၢင်ႇမႃးဝႃႈ ၵႂႃႇႁဵတ်းသင်တီႈမိူင်းဢင်းၵိတ်ႉၼႆၶႃႈၼေႃႈ။ မိူဝ်ႈလဵဝ် သၢႆမွၵ်ႇႁွမ် ထိုင်ဝႆႉတီႈမိူင်းဢမေႇရိၵႃးၶႃႈ။ မိူင်းဢင်းၵိတ်ႉၼႆႉ ပႆႇၽႅဝ်ၼႆၶႃႈၼေႃႈ ထိုင်ဝႆႉတီႈဢမေႇရိၵႃးၶႃႈ မိူဝ်ႈလဵဝ် ၵေႃႈတေလႆႈဝႃႈ ၵူႈလွင်ႈလွင်ႈယဝ်ႉၶႃႈ။ ၵေႃႈမႃးလဵပ်ႈႁဵၼ်းတူၺ်းလၢႆလၢႆလွင်ႈ ၸိူင်ႉၼင်ႇဝႃႈၶႃႈၼေႃႈ ပေႃးလႆႈႁပ်ႉႁူႉလွင်ႈသင်ၼႆၵေႃႈ မႃးဢုပ်ႇမႃးလၢတ်ႈမႃးၶႆႈ မႃးသျႄးၼႄၵၼ်ၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ပီႈၾႆးမႆႈႁဝ်း ၶႂ်ႈၵိၼ်ဢေႃႈ ၶႂ်ႈၵိၼ်ၶဝ်ႈသဵၼ်ႈၶႃႈ ၸွင်ႇလႅပ်ႈဝၢၼ်ၶႃႈႁိုဝ်။ မႃးယူႇတီႈမိူင်းဢမေႇရိၵႃးၼႆႉလႄႈ တေလႆႈဝႃႈ ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၶႃႈ။ ပီႈသၢဝ်ႁဝ်းမူႇၸေႊ ၸွင်ႇထွမ်ႇယူႇႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢလူဝ်း ၼွင်ႉသၢဝ်ႁဝ်းၼႆႉ ၸွင်ႇမေႃႁဵတ်းၶဝ်ႈၽၵ်းၼၼ်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ ႁဵတ်းၽွင်ႈ ႁဵတ်းၽွင်ႈၶႃႈၼႃႇ ၵမ်ႈၼမ်ၵေႃႈ ဢမ်ႇႁဵတ်းၼၼ်ႉၼႃႇၼႃႇ။ မႃးယူႇတီႈဢမေႇရိၵႃးတႄႉ ႁဵတ်းၵိၼ်ၵူႈဝၼ်းဢေႃႈၶႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၵိၼ် ဢၼ်ၶဝ်ႈသုၵ်းၽၵ်းသုၵ်း တီႈတၢင်းၼွၵ်ႈၼႆႉ ဢမ်ႇၸႂ်ႈၶႃႈ။ မၼ်း ဢရသႃႇမၼ်းတေပဵၼ်ထႅင်ႈမဵဝ်းၼိုင်ႈ ၸိူင်ႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ၵႃႈၶၼ်မၼ်းၵေႃႈယႂ်ႇၼေႃႈ တွၼ်ႈတႃႇၶႃႈတႄႉ ၶႃႈဝူၼ်ႉဝႃႈ ၵႃႈၶၼ်မၼ်းယႂ်ႇၼႆ။ ၵေႃႈၼႆ ပေႃးဝႃႈႁဝ်းၶႃႈသိုဝ်ႉၽၵ်းယဝ်ႉၵေႃႈ မႃးႁဵတ်းၵိၼ်ႁင်းၵူၺ်းၼႆ ၵႃႈၶၼ်မၼ်းၵေႃႈ သၢင်ႇထုၵ်ႇယဝ်ႉလႄႈ ႁဝ်းၶႂ်ႈၵိၼ်ၸိူင်ႉႁိုဝ်ၼႆၵေႃႈ ႁဝ်းႁဵတ်းၵိၼ်လႆႈ ႁဵတ်းၸိူင်ႉၼႆၶႃႈ။ ႁႄႉလႄႈ သႅင်ႇလၢၼ်ႉၼႆၵေႃႈ မၼ်းၵေႃႈတေဢမ်ႇမိူၼ်တင်းမိူင်းႁဝ်း တၢင်းမိူင်းထႆးဝႃႈသင်ဝႃႈ ၸိူင်ႉၼႆႁႄႉၼႆၶႃႈၼႃႇ။ ပေႃးဝႃႈၵႂႃႇၼႆၵေႃႈ မၼ်းၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းၸိူင်ႉၼင်ႇဝႃႈၼၼ်ႉၼေႃႈၶႃႈ။ မၼ်းၵေႃႈ ဢရသႃႇမၼ်းၵေႃႈ တေဢမ်ႇပေႃးမိူၼ်တင်းဢၼ်ႁဝ်းၵိၼ် ၶၼ်မၼ်းၵေႃႈယႂ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ တေလႄႇႁိုင်လၢႆဝူင်ႈၶႃႈၼႆၶႃႈဝႃႈ။ ဢူဝ်ႈ ပေႃးဝႃႈမႃးတူၺ်းၼႆ ၶႃႈမႃးထိုင်တီႈၼႆႈ ပေႃးမီး 3 လိူၼ်ပၢႆယဝ်ႉၶႃႈၼႃႇ။ ဝႆးၼႃႇၶႃႈၼေႃႈ ၵမ်းၵမ်းၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ၶျၢႆးဢႃးၶျႃးၼႆၼေႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ ပၼ်ႁႅင်းၽူႈဢၢၼ်ႇၶၢဝ်ႇႁဝ်းယူႇတႃႇသေႇၼႆၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈ ပီႈၾႆးမႆႈႁဝ်းတႅမ်ႈမႃး ၵမ်းၵႂႃႇႁၵ်ႉၺႃးမုၼ်ၸဝ်ႈမုၼ်ၸၢင်း ၼင်ႇၵဝ်ႇ ႁွမ်ဝၼ်းၼၼ်ႉထႅင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈမီးၽႅၼ်ၼႆၶႃႈဝႃႈၼႃႇ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပီႈဢေးႁဝ်း တူင်ႉတၢင်ႉမႃးထႅင်ႈ မႂ်ႇသုင်ၶႃႈ ပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ယၢပ်ႇၸႂ်တႄႉယဝ်ႉၼႆ ပၼ်ႁႅင်းမႃး ၸႂ်ႈယဝ်ႉၶႃႈ။ လွင်ႈဢၼ်ပဵၼ်ၶၢဝ်ႇငၢဝ်းလိုဝ်းလင်ယူႇမိူဝ်ႈလဵဝ်ၼႆႉၼႆၶႃႈၼႃႇ မိူဝ်ႈၵႆႈၼႆႉၼႆၶႃႈ ၵေႃႈလႆႈထွမ်ႇတင်းဢၼ်ၽူႈႁူႉၶဝ်ၶႃႈၼေႃႈ ပိူၼ်ႈလၢတ်ႈၼႆ ပိူၼ်ႈဝႃႈလွင်ႈၼႆႉၼႆႉ မၼ်းၸႂ်ႈလွင်ႈလဵၵ်ႉၼႆဝႃႈ မၼ်းပဵၼ်လွင်ႈယႂ်ႇ မၼ်းပဵၼ်ၵဵဝ်ႇၵပ်းလူၺ်ႈလွင်ႈၼင်လိၼ်ႁႄႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ဢၼ်ပဵၼ်သိုဝ်ႇယႂ်ႇၶဝ်ၸိူဝ်းၼႆႉၼႆႉ မၢင်ဢၼ်ၼႆႉ ပိူၼ်ႈတႅမ်ႈဝႃႈ ၵူၼ်းတႆးဢဝ်ၽႅၼ်ႇလိၼ်ၶွင်တီႈမိူင်းထႆးၼႆႉၶၢႆ ႁဵတ်းၸိူင်ႉၼႆၶႃႈ။ ပေႃးဝႃႈထတ်းၵႂႃႇထတ်းမႃးလႄႈ ၸိူင်ႉၼႆၵေႃႈ ၽူႈႁူႉၶဝ်တႄႉၵေႃႈဝႃႈ မၼ်းပဵၼ်လွင်ႈယႂ်ႇၼၼ်ႉၶႃႈၼႃႇ။ မၼ်းငဝ်းလၢႆးတေပဵၼ်ႁိုဝ်ၵေႃႈ ၵေႃႈဢမ်ႇႁူႉႁဵတ်းၼႆၼေႃႈ။ မႃးထႅင်ႈၶႃႈ ဢေႃႈ လီဢဵတ်းလူၵူၼ်းၸိူဝ်းဢၼ်ၵႂႃႇႁပ်ႉပိုၼ်ၽၢဝ်ႇၼၼ်ႉၵူၺ်းယဝ်ႉၼေႃႈ ၼႆဝႃႈ ပူၼ်ႉမႃးယဝ်ႉၵေႃႈ ပူၼ်ႉဢီႈသင်ၵေႃႈ မၢင်ၵေႃႉၵေႃႈ ပူၼ်ႉမႃးပေႃးႁိုင်ယဝ်ႉ ပိူၼ်ႈၵေႃႈတိုၵ်ႉဢၼ်ႁႃၶေႃႈမုၼ်းယူႇၼေႃႈ။ ၼၼ်ႉၼေႃႈၶႃႈ ၵွပ်ႈပိူဝ်ႈၼၼ်ၼႆ ၼႂ်းဝၼ်းမိူဝ်ႈၼႆႉ တီႈႁဝ်းၶႃႈလႆႈႁပ်ႉထွမ်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ဢိၼ်ႇၾလူႇဢႅၼ်ႇသိူဝ်ႇ ၼႆၼၼ်ႉၶႃႈၼႃႇ ၵၢၼ်တီႈပဵၼ်ၽူႈမီးၸိုဝ်ႈသဵင်ယႂ်ႇ ဢမ်ႇၼၼ်ၵေႃႈ ဢိၼ်ႇၾလူႇဢႅၼ်ႇသိူဝ်ႇ ပႃးၸဵမ်ၽူႈႁွင်ႉၵႂၢမ်းၶႃႈၼႃႇ ပေႃးဝႃႈတေႁပ်ႉၸွင်ႇယႃႇ ႁပ်ႉပိုၼ်ၽႄႈ ႁပ်ႉဢဝ်မႃး ဢူဝ်ႈ မၼ်းလႆႈဝူၼ်ႉယၢဝ်းၼႃႇၶႃႈၼေႃႈ။ ပေႃးဝႃႈမၼ်းပဵၼ်မႃးၼႆ မၼ်းယၢပ်ႇၶႃႈၼႃႇ။ ပေႃးဝႃႈတေမႃးလၢတ်ႈဝႃႈ ဢမ်ႇႁူႉၶႃႈ ၸိူင်ႉသင်ႁဵတ်းၼႆၵေႃႈ ပေႃးပိူၼ်ႈထွမ်ႇ ပေႃးပိူၼ်ႈႁၢမ်ႈမီးသၢၵ်ႈသေႇလၵ်းထၢၼ် မၼ်းမေႃးဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီၾင်းတႄႉတႄႉၼႆၶႃႈ။ မႃးထႅင်ႈၶႃႈ သၢႆမွၵ်ႇႁွမ်ၼႆႉ လႆႈၸႂ်မိူၼ်သွၼ်ဝႃႈသင်ဝႃႈၸိူင်ႉၼႆၼႆ။ ဢၼ်ၼႆႉယွမ်းႁပ်ႉၶႃႈၼႃႇ။ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးထွမ်ႇလၢႆးၵၢၼ်သၢႆမွၵ်ႇႁွမ်ၼႆႉ မၢင်ပွၵ်ႈမၢင်လႂ်ၵေႃႈ တေမီးပႃးၶေႃႈသွၼ် ၵႂၢမ်းသွၼ် မၢင်ၵေႃႉၵေႃႈဝႃႈ ဢလူဝ်း ပေႃးတၢၼ်ႇမိူဝ်ႈပၢၼ်ႁဝ်းထွမ်ႇမႄႈထဝ်ႈ သွၼ်ပၼ်ႁဝ်းဢႃႇ သင်ဢႃႇ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ယိၼ်းၸူမ်းၶႃႈ တွင်ႈတၵ်ႉမႃးလႆႈ ထတ်းသၢင်မႃးလႆႈၶႃႈ ဢမ်ႇပဵၼ်သင်ၶႃႈၼေႃႈ။ ၶႃႈႁဝ်းၼႆႉၵေႃႈ ယိၼ်းလီႁပ်ႉတွၼ်ႈၶႃႈ ႁဵတ်းလႄႈၶႃႈ တေလၢတ်ႈၼႄၶႃႈၼႃႇ ႁဵတ်းသင်လႄႈပဵၼ်ၸိူင်ႉၼႆ ၸွင်ႇႁူႉ ၶႃႈႁဝ်းသၢႆမွၵ်ႇႁွမ်ၼႆႉၼႃႇ ဢၼ်လီဢၢမ်းမဵဝ်းၼိုင်ႈၼႆႉ ၸိူင်ႉႁိုဝ်ၸွင်ႇႁူႉၶႃႈ ၶႃႈႁဝ်းၵိူတ်ႇမႃးၼႆႉၶႃႈၼႃႇ ဝၼ်းၵိူတ်ႇၶႃႈၼႆႉ မႅၼ်ႈၺႃးပဵၼ်ဝၼ်းၶူး ဝၼ်းလိူၼ်ၵိူတ်ႇၵေႃႈၺႃးဝၼ်းၶူး ယဝ်ႉၵေႃႈ ပီၵိူတ်ႇဝႃႈႁၢင်ႈဝႃႈၸိူင်ႉၼႆၼႆႉ မၼ်းၺႃးၼႂ်း ဢၼ်ၵဵဝ်ႇၵပ်းလွင်ႈၶူးသွၼ်ၼႆႉ တင်းမူတ်းဢႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃဝႃႈသင်ဝႃႈၸိူင်ႉၼႆၼႆႉၵေႃႈ မၼ်းပဵၼ်ႁွတ်ႈၸိူင်ႉၼၼ်ၶူး မၼ်းပဵၼ်ဝႃႈႁဵတ်းၼႆၶႃႈၼႃႇ ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ႁဵတ်းၼႆႁဵတ်းလႄႈ ၸဵမ်မိူဝ်ႈၵေႃႉလဵၵ်ႉၵေႃႉလဵၵ်ႉ ၸဵမ်ပုၼ်ႉၼႆႉၵေႃႈ လႆႈယူႇႁိမ်းၸမ်တင်းသြႃႇမႃႉၶူးသွၼ်ဝႃႈသင်ဝႃႈ ႁဵတ်းၸိူင်ႉၼႆတႃႇသေႇႁဵတ်းၼႆၶႃႈၼႃႇ။ တေႃႇပေႃးထိုင် ၵေႃႉယႂ်ႇမႃးၼႃႇ ပဵၼ်ၵူၼ်းၼုမ်ႇ ၵေႃႉယႂ်ႇမႃးဝႃႈသင်သင်ဝႃႈၸိူင်ႉၼႆၵေႃႈ ယူႇၼႂ်းတူင်ႇဝူင်းၸိူင်ႉၼႆ ၶူးသွၼ်ဝႃႈ ၵူၼ်းႁဵတ်းၵဵဝ်ႇလူၺ်ႈလွင်ႈ သွၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းဢမ်ႇပႆႇၵေႃႉယႂ်ႇၵႃႈႁိုဝ်ၼင်ႇၵဝ်ႇၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။